လွၵ်းလၢႆးၽွၵ်ႈ ထႄႇလီႇၵရႅမ်ႇ တေလႆႈႁဵတ်းၸိူင်ႉႁိုဝ်ၼႆၶႃႈ ၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ ဢွၼ်တၢင်းသုတ်းၶႃႈ ၶႃႈတေမႃးလူတ်ႇဢႅပ်ႉမၼ်းၶႃႈၼႆ။ ဢၼ်ၼႆႉၶႃႈႁဵတ်းၼႄပၼ်တီႈၼႂ်း ဢၢႆႇပႅတ်ႉ လႄႈ ၶႃႈတေမႃးလူတ်ႇဢႅပ်ႉမၼ်းတီႈၼႂ်းၼႆႉၶႃႈၼႆ။ တီႈၼႂ်း ဢႅပ်ႉသတူဝ်း ၼႆႉၶႃႈ။ ပေႃးဝႃႈပဵၼ်တီႈၼႂ်း ဢႅၼ်ႇတရွႆႉ ၵေႃႈၼႆ ႁဝ်းၶႃႈၶိုၼ်းၵႂႃႇလူတ်ႇဢႅပ်ႉလႄႈ ၵႂႃႇလူတ်ႇဢႅပ်ႉမၼ်းလႆႈတီႈ ပလေးသတူဝ်း ၶႃႈ။ ပေႃးဝႃႈပဵၼ် ဢႅၼ်ႇတရွႆႉ ၼႆ ၵႂႃႇလူတ်ႇတီႈၼႂ်းၼႆႉၶႃႈၼႃႇ။ ၶႃႈတေၶဝ်ႈလူတ်ႇတီႈၼႂ်းၼႆႉၶႃႈ။ ၵေႃႈတေမႃးၼႃႈၼႆႉၶႃႈၼႃႇ။ ပေႃးဝႃႈ ထႄႇလီႇၵရႅမ်ႇ ႁႂ်ႈႁဝ်းတင်းတိုၵ်ႉတေပိုတ်ႇမႂ်ႇမႂ်ႇ တေမႃးၼႃႈၼႆႉ ႁဝ်းၵေႃႈတဵၵ်းတီႈဢၼ်သွမ်ႇသွမ်ႇတၢင်းတႂ်ႈၼႆႉၶႃႈ တဵၵ်းသႂ်ႇ။ ယဝ်ႉၵေႃႈ ဢၼ်ၼႆႉတေပဵၼ်ၶႃႈယူႇမိူင်းထႆးဝႆႉလႄႈ တေပဵၼ် ထႆးလႅၼ်ႇ ၶႃႈၼႄႇ။ ပေႃးပီႈၼွင်ႉၶဝ်ယူႇဝႆႉမိူင်းလႂ်ၵေႃႈသႂ်ႇမိူင်းၼၼ်ႉ၊ ယူႇမိူင်းၶႄႇၵေႃႈသႂ်ႇ ၶျၢႆးၼိတ်ႉ၊ ပေႃးဝႃႈယူႇမိူင်းမၢၼ်ႈၵေႃႈသႂ်ႇ မျၢၼ်ႇမႃႇ၊ ယဝ်ႉၵေႃႈသႂ်ႇမၢႆၾူၼ်းႁဝ်း။ တီႈၼႆႈမၼ်းတေမီးတူဝ်လိူၵ်ႈၶႃႈဢေႃႈ။ တေမီးတူဝ်လိူၵ်ႈပၼ်ႁဝ်း ၼႂ်းတွၼ်ႈတီႈဝႃႈ ပဵၼ်မိူင်းလႂ်ၼၼ်ႉၶႃႈၼႄႇ။ ႁဝ်းၵေႃႈမႃးလိူၵ်ႈဢဝ်လႆႈ။ ပေႃးဝႃႈပဵၼ်မိူင်းမၢၼ်ႈၵေႃႈ မျၢၼ်ႇမႃႇၵေႃႈ တေပဵၼ်တူဝ်ၼႆႉၶႃႈၼႃႇ၊ တေပဵၼ်တူဝ်ၼႆႉၶႃႈ၊ တူဝ်ၼႆႉၶႃႈ မျၢၼ်ႇမႃႇ။ ၵမ်းၼႆႉ ႁဝ်းၶႃႈၸူးၶိုၼ်းၵႂႃႇသႂ်ႇမၢႆၾူၼ်းၶႃႈ။ မၢႆၾူၼ်းၶႃႈၼႆႉသမ်ႉၼႆႉ တေပဵၼ် 823 ဢမ်ႇသႂ်ႇပႃးသုၼ်ၼေႃႈၶႃႈၼႃႇ၊ 1600 ဢမ်ႇသႂ်ႇပႃးသုၼ်ၼေႃႈၶႃႈၼႃႇ။ တေတဵၵ်းၵႂႃႇၶႃႈ။ တဵၵ်းဢဝ်ၶႃႈၼႃႇ၊ တဵၵ်းတီႈဢၼ်သွမ်ႇသွမ်ႇထႅဝ်တႂ်ႈၼႆႉၶႃႈ။ တဵၵ်းတီႈထႅဝ်တႂ်ႈၼႆႉၶိုၼ်းၶႃႈၼႃႇ၊ ဢၼ်သွမ်ႇသွမ်ႇၼႆႉ တဵၵ်းပုပ်ႉ ၼႆႉ မၼ်းတေမႃးၵူၵ်ႉမၼ်းပၼ်ၶႃႈၼႃႇ ဝႃႈၵူၵ်ႉမၼ်းမႃးဢီႈသင်ၽွင်ႈၼႆ ၵူၵ်ႉမၼ်းၽႅဝ်တီႈၼႆႈၶႃႈၼႃႇ။ ၼႆႉ ၵူၵ်ႉမၼ်းၽႅဝ်တီႈၼႆႈယဝ်ႉလႄႈၼႆႉ ႁဝ်းၵေႃႈတဵၵ်းဢဝ်တီႈၼႆႈ။ ယဝ်ႉၵေႃႈ ၵူၵ်ႉမၼ်းၼႆႉ တေပဵၼ်ယူႇ 36797 7 ႁဝ်းၵေႃႈမႃးသႂ်ႇတီႈၼႆႈၶႃႈ။ 36797 36797 ဢူဝ်ႇၶေႇ။ ၵမ်းၼႆႉ ႁဝ်းလူဝ်ႇလႆႈသႂ်ႇၸိုဝ်ႈႁဝ်းၵႂႃႇၶႃႈၼႃႇ ဝႃႈႁဝ်းတေတၢင်ႇၸိုဝ်ႈႁဝ်းဢီႈသင်ၽွင်ႈၼႆ NANG ၼၢင်းၶႃႈၼႃႇ။ ဢဝ်ဝႆႉဝႃႈ ၼူၼ်းၶမ်းၼႆၵွၼ်ႇၼႃႇ။ NOON ၼူၼ်း တၢင်းတႂ်ႈၼႆႉ ၶိုၼ်ႈမႃး KHAM ၶမ်း ၼူၼ်းၶမ်း ၶိုၼ်ႈမႃးတဵၵ်းတီႈၼႆႈၶႃႈ။ တိုပ်း ယဝ်ႉၵေႃႈ ၸူးၶိုၼ်းၶဝ်ႈမႃးလႆႈယဝ်ႉၶႃႈၼႃႇ။ ႁဝ်းၶႃႈတဵၵ်းၵႂႃႇတီႈ ႁဝ်းၶႃႈ ပေႃးဝႃႈႁဝ်းၶႃႈသႂ်ႇၵူၵ်ႉမၼ်းလႆႈယဝ်ႉၼႆၵေႃႈၼႆ မၼ်းၸူးတေၶဝ်ႈမႃးၼႃႈၼႆႉပၼ်ၵမ်းလဵဝ်ယဝ်ႉၶႃႈ။ ပေႃးၼၼ်ၵေႃႈ ႁဝ်းၶႃႈၶိုၼ်းမႃးတူၺ်းတီႈမၢၵ်ႇလေႃႉတၢင်းတႂ်ႈၼႆႉၶႃႈ။ တဵၵ်းၶဝ်ႈတီႈမၢၵ်ႇလေႃႉတၢင်းတႂ်ႈၼႆႉ ၼႆႉပဵၼ်ၸိုဝ်ႈၶႃႈတီႈၶႃႈသႂ်ႇမိူဝ်ႈၵႆႈ။ ယဝ်ႉၵေႃႈ ၼႆႉပဵၼ်ၶေႃႈမုၼ်းမၼ်း။ ႁဝ်းၶႃႈၶႂ်ႈသႂ်ႇၶႅပ်းႁၢင်ႈၵေႃႈ ၶိုၼ်းမႃးတဵၵ်းတီႈႁၢင်ႈၵႅမ်ႇမရႃႇၼႆႉၶႃႈ။ ၵေႃႈၸူးၶိုၼ်းတဵၵ်းၵႂႃႇၼႂ်းၶႅပ်းႁၢင်ႈၶႃႈ။ တေသႂ်ႇဢီႈသင်ၵေႃႈ တေသႂ်ႇဢၼ်ၼႆႉၵေႃႈ သႂ်ႇဢၼ်ၼႆႉၼၼ်ႉၼႃႇၼႄႇ။ ၵေႃႈႁႂ်ႈ ၼႆႉ သႂ်ႇၸိူင်ႉၼႆၶႃႈၼႃႇ။ မႃးတဵၵ်းႁႂ်ႈၵေႃႈ ၼႆႉၵေႃႈ လႆႈၵႂႃႇယဝ်ႉၶႃႈၼႃႇ။ တေပဵၼ် ထႄႇလီႇၵရႅမ်ႇ ယဝ်ႉၶႃႈ။ ႁဝ်းၶႃႈတေၶဝ်ႈတီႈလႂ်ဝႃႈ သင်သင်ဢႃႇ ၸိူင်ႉၼႆၵေႃႈၼႆႉ ႁဝ်းၶႃႈၵေႃႈမီး ထႄႇလီႇၵရႅမ်ႇ ယဝ်ႉၶႃႈၼႃႇ။ ဢၼ်ၼႆႉၶႃႈ ၼႆႉၵေႃႈတေပဵၼ်လၢႆးၽွၵ်ႈ ထႄႇလီႇၵရႅမ်ႇ ၶႃႈ။ ယဝ်ႉၵေႃႈ ၶႂ်ႈမေႃလွၵ်းလၢႆးႁဵတ်းဢီႈသင်ၵေႃႈ ၶွမ်ႇမႅၼ်ႉမႃးပၼ်တၢင်းတႂ်ႈၼႆႉလႆႈၶႃႈၼႃႇ။ တေၶိုၼ်းမႃးသွၼ်ပၼ် ၸွမ်းၼင်ႇဢၼ်ၸဝ်ႈၵဝ်ႇလဵပ်ႈႁဵၼ်းၶိုတ်းလႆႈ ၸွမ်းၼင်ႇဢၼ်ၸဝ်ႈၵဝ်ႇပွင်ပဵၼ်လႆႈ ၸဝ်ႈၵဝ်ႇတေၶိုၼ်းမႃးသွၼ်ပၼ်ၶႃႈ။ မႂ်ႇသုင်ၵူႈၵေႃႉၶႃႈ။ ထူပ်းၵၼ်မႂ်ႇၶႃႈ။